တီႈမၼ်းၼၢင်းလႆႈလဵင်ႉလူလုမ်းလၢင်းလုၵ်ႈလုၵ်ႈမၼ်းၼၢင်း တေႃႇပေႃးထိုင်တႄႇၼႃႈႁိူၼ်း။ လုၵ်ႈၸၢႆးတင်းသွင်ၵေႃႉၼႆႉၵေႃႈ မၼ်းၼၢင်းမီးလွင်ႈႁၢၼ်ႉၸႂ်တႄႉတႄႉ တီႈဢၼ်လႆႈဢဝ်ၸွမ်ပိဝ်သေ မႃးမၢတ်ႇသႂ်ႇတီႈၼႃႈဢူၵ်း။ သမ်ႉဝႃႈလုၵ်ႈၸၢႆးမၼ်းတင်းသွင်ၵေႃႉ တေယူႇၽၢႆႇတႂ်ႈၽႅၼ်ႇတုင်းသေ ပွၵ်ႈမႃးၶိုၼ်းႁိူၼ်းၼႆၵေႃႈ မၼ်းၼၢင်းမီးလွင်ႈႁၢၼ်ႉၸႂ်ၸူမ်းသိူဝ်းယူႇ။ မိူဝ်ႈမၼ်းၼၢင်းလၢတ်ႈဢွၵ်ႇမႃးၸိူင်ႉၼင်ႇၼၼ်ၵေႃႈ ပွင်ႇဝႃႈမၼ်းၼၢင်းယိၼ်းႁူႉထိုင်ဝႃႈ လႆႈၵိူတ်ႇလွင်ႈႁူၵ်ႉႁၢႆႉတီႈၼိူဝ်လုၵ်ႈၸၢႆးမၼ်း။ ၵူၺ်းၵႃႈမၼ်းၼၢင်းၵေႃႈ ၸင်ႇလွမ်မီးလွင်ႈမုင်ႈမွင်းသေ ထၢမ်ဢႃးၸေးၵႂႃႇဝႃႈ လုၵ်ႈၸၢႆးႁဝ်းတေပွၵ်ႈမႃးႁိူၼ်းယူႇၸွင်ႇၸႂ်ႈ။ ဢႃးၸေးမိူဝ်ႈလႆႈငိၼ်းၶေႃႈၵႂၢမ်းၸိူင်ႉၼင်ႇၼၼ်ၵေႃႈ ၸင်ႇလႆႈပႆၶဝ်ႈၵႂႃႇၸူးသေ ၼင်ႈႁိမ်းၶၢင်ႈမၼ်းၼၢင်းယဝ်ႉလၢတ်ႈဝႃႈ လုၵ်ႈၸၢႆးသူလႆႈၸုၼ်ႉလူႇသၢႆၸႂ်တႃႇဝၢၼ်ႈမိူင်းႁဝ်းယဝ်ႉ။ မိူဝ်ႈမၼ်းၼၢင်းလႆႈငိၼ်းၸိူင်ႉၼင်ႇၼၼ်ၵေႃႈ ပဵၼ်ဢၼ်တိူဝ်ႉၸႂ်ၵႂႃႇတႄႉတႄႉ။ ၵူၺ်းၵႃႈမၼ်းၼၢင်းၵေႃႈ ၶတ်းၸႂ်ဢမ်ႇႁႂ်ႈၼမ်ႉတႃမၼ်းတူၵ်းမႃး ယွၼ်ႉပိူဝ်ႈဢမ်ႇၶႂ်ႈႁႂ်ႈလွင်ႈဢၼ်လုၵ်ႈၸၢႆးမၼ်းလႆႈၸုၼ်ႉသၢႆၸႂ်တႃႇဝၢၼ်ႈမိူင်းၼၼ်ႉ လႆႈမူဝ်းမွင်။ ဢႃးၸေးၵေႃႈ ၸင်ႇလႆႈလုၵ်ႉၸုၵ်းသေ ပၼ်လွင်ႈၼပ်ႉယမ်မၼ်းၼၢင်းတႄႉတႄႉဝႃႈဝႃႈ တီႈဢၼ်မၼ်းၼၢင်းမီးၸႂ်ၵႅၼ်ႇၶႅင် လႄႈ မီးၸႂ်ႁၵ်ႉၼိူဝ်ဝၢၼ်ႈမိူင်း။ ဝၢႆးသေၼၼ်ႉ ၶၢပ်ႈၶွၼ်ၶွင်ဢႃးၸေး ဢၼ်ယူႇၽၢႆႇတႂ်ႈၽႅၼ်ႇတုင်းၸိူဝ်ႉၸၢတ်ႈၼၼ်ႉၵေႃႈ လႆႈႁွတ်ႈမႃးထိုင်တီႈႁိူၼ်းမၼ်းၶိုၼ်း။ ပၢင်မႃႇသႃႇၶဝ်ၵေႃႈ လႆႈၸတ်းပၼ်တဵမ်တဵမ်ထူၼ်ႈထူၼ်ႈ တႄႉတႄႉဝႃႈဝႃႈယူႇ။ သိုပ်ႇသေၼၼ်ႉ ဢႃးၸေးၵေႃႈ ၸင်ႇလႆႈတႅပ်းတတ်းသဵၼ်ႈၸႂ် တႃႇတေပွၵ်ႈၶိုၼ်းလႅၼ်လိၼ်။ ၵူၺ်းၵႃႈ မိူဝ်ႈႁူဝ်ပဝ်ႈၽူႈမိူၵ်ႈ လႄႈ သမ်ႇၵုတီႇ လႆႈႁူႉငိၼ်းလွင်ႈၼႆႉ ၶဝ်ၵေႃႈ ၸင်ႇလႆႈႁိပ်ႈၼႅတ်ႈမႃးတီႈတႃႈလူတ်ႉၾႆး။ သမ်ႇၵုတီႇၼႆႉ မၼ်းၼၢင်းမႃးတီႈၼႆႈ ပိူဝ်ႈတႃႇတေမႃးယွၼ်းၵူပ်ႉၵူႈၵၼ်တင်းဢႃးၸေး။ ၽွင်းယၢမ်းၼႆႉ ပေႃႈၶွင်သမ်ႇၵုတီႇၵေႃႈ လႆႈၶႂၢင်းပၼ်ႁႂ်ႈမၼ်းၼၢင်း လႆႈၵူပ်ႉၵူႈၵၼ်ၸွမ်းဢႃးၸေးယဝ်ႉ။ ၽရႃႇတီႇ ဢၼ်ယူႇတၢင်းလင်သေ တီႈႁၼ်ဝႃႈ သမ်ႇၵုတီႇၼႆႉ ႁၵ်ႉၼိူဝ်ဢႃးၸေးတႄႉၼႆၸိုင် ၸင်ႇလၢတ်ႈႁႂ်ႈမၼ်းၸၢႆးၸႂ်ဢွၼ်ႇဢွၼ်ႇမႃး။ လိုၼ်းသုတ်းယဝ်ႉ ဢႃးၸေးၵေႃႈ ၸင်ႇလႆႈယွမ်းၵူပ်ႉၵူႈၵၼ်တင်းသမ်ႇၵုတီႇ။ ႁူဝ်ပဝ်ႈၽူႈမိူၵ်ႈၼၼ်ႉ မၼ်းသမ်ႉဝူၼ်ႉဝႃႈ လွင်ႈဢၼ်ဢႃးၸေးတေပွၵ်ႈၵႂႃႇတီႈလႅၼ်လိၼ်ၼၼ်ႉ မၼ်းပဵၼ်လွင်ႈဢၼ်တႃႇတေမႃးယႃႉၵဝ်းၶဝ်ၶိုၼ်း ၼႂ်းဝၼ်းမိူဝ်းၼႃႈ။ ၸင်ႇႁဵတ်းႁႂ်ႈမၼ်းၵူဝ်ဢႃးၸေးတႄႉတႄႉဝႃႈဝႃႈသေ မၼ်းၵေႃႈၶႂ်ႈႁူႉလွင်ႈၼၼ်ႉတႄႉတႄႉ။ ၵူၺ်းၵႃႈ ဢႃးၸေးၼႆႉ မၼ်းဢမ်ႇမီးၽႅၼ်မိူၵ်ႈမႆႈဢီႈသင် ၸွမ်းၼင်ႇဢၼ်ၶဝ်ဝူၼ်ႉၼင်ႇၵဝ်ႇ။ ဢႃးၸေးၵေႃႈ ၸင်ႇလႆႈဢဝ်တိုဝ်ႉတၢင်းၼႆႉသေ ဢွၼ်ဢဝ်ႁူဝ်ပဝ်ႈၽူႈမိူၵ်ႈၵေႃႉၼၼ်ႉ ၵႂႃႇတီႈလႅၼ်လိၼ်ၸွမ်းမၼ်း ပိူဝ်ႈတႃႇတေဢဝ်ၵႂႃႇၶဝ်ႈၽိုၵ်းၵၢၼ်သိုၵ်း လႄႈ ႁႂ်ႈလႆႈႁူႉထိုင်ၵႃႈၶၼ်ဢၼ်လႆႈၵိူတ်ႇပဵၼ်ၵူၼ်းမႃး။ ၶၢဝ်းယၢမ်းပူၼ်ႉမႃး 3 လိူၼ် ဝၢႆးသေႁူဝ်ပဝ်ႈၽူႈမိူၵ်ႈၼၼ်ႉ လႆႈမႃးၶဝ်ႈပၢင်ၽိုၵ်းၾွၼ်ႉ လၢႆၸိူဝ်းလၢႆလွင်ႈ တီႈၼႂ်းတပ်ႉသိုၵ်းယဝ်ႉၼၼ်ႉ မၼ်းၵေႃႈၸင်ႇလႆႈႁူႉထိုင်ၵႃႈၶၼ်ဢၼ်လႆႈၵိူတ်ႇပဵၼ်ၵူၼ်းမႃး လႄႈ ႁူႉထိုင်ၵုင်ႇမုၼ်ဝၢၼ်ႈမိူင်းမႃး။ ထိုင်တီႈႁဵတ်းႁႂ်ႈၶဝ်ပွၵ်ႈမႃးႁဵတ်းၵၢၼ်မိူင်းထႅင်ႈပွၵ်ႈၼိုင်ႈ လႄႈ ပွၵ်ႈၼႆႉ ၶဝ်ၵေႃႈႁဵတ်းၵူၼ်းလီ လႄႈ ႁၵ်ႉၶႃႈဝၢၼ်ႈၵူၼ်းမိူင်းတႄႉတႄႉ။ ၼႂ်းလူၵ်ႈၶူင်းၵၢင်ႁဝ်းၼႆႉ လွင်ႈႁဵတ်းၵၢၼ်ႁႃၵိၼ်လဵင်ႉတွင်ႉၼႆႉ မီးပဵၼ်မိုၼ်ႇပဵၼ်သႅၼ်မဵဝ်း။ လွင်ႈဢၼ်ႁဝ်းတေလိူၵ်ႈႁဵတ်းၵၢၼ်ဢၼ်လႂ်ဢၼ်ဝႃႈၼၼ်ႉ မၼ်းၵေႃႈယူႇတီႈလွင်ႈတၢင်းလၢႆၸိူဝ်းလၢႆလွင်ႈဢၼ်ႁဝ်းမီး။ ဢမ်ႇဝႃႈတေပဵၼ်လွင်ႈၼွၼ်းၾၼ် လွင်ႈလူင်ႉလႅၼ်ႇ လႄႈ လွင်ႈဢၼ်လူဝ်ႇလႆႈႁဵတ်း ဢမ်ႇၼၼ် ယိူင်းမၢႆသုင်သုတ်းၼႂ်းၸၢတ်ႈပၢၼ်။ ၵူၼ်းလၢႆလၢႆၵေႃႉ ၶႂ်ႈပဵၼ်ၶူး ယွၼ်ႉပိူဝ်ႈမီးၸႂ်ႁၵ်ႉၼႂ်းၵၢၼ်သွၼ်။ ၵူၼ်းလၢႆလၢႆၵေႃႉ ၶႂ်ႈပဵၼ်လၵ်ႉသမႃး ယွၼ်ႉပိူဝ်ႈလူင်ႉလႅၼ်ႇလွင်ႈတွၵ်ႇသွၼ်ႇ။ ၵူၼ်းလၢႆလၢႆၵေႃႉ ၶႂ်ႈႁဵတ်းၸၢႆးၸိူင်း လႄႈ ၽူႈႁွင်ႉၵႂၢမ်း ယွၼ်ႉပိူဝ်ႈၶႂ်ႈမီးငိုၼ်း လႄႈ ၶႂ်ႈမီးၸိုဝ်ႈသဵင်။ ၵူၺ်းၵႃႈ မီးၵူၼ်းၵမ်ႈဢေႇၼႃႇ ဢၼ်ၶႂ်ႈႁဵတ်းၵၢၼ်ဝၢၼ်ႈၵၢၼ်မိူင်းသေ ၸွႆႈလိူဝ်ပီႈၼွင်ႉၵူၼ်းမိူင်း လႄႈ လွင်ႈလဝ်ႈၸိူင်းႁူဝ်ၼႆႉၵေႃႈ ပဵၼ်ဢၼ်သုတ်းယဝ်ႉတူဝ်ႈၵႂႃႇတီႈၼႆႈ။ တႆးၵေႃႉၶဝ် မီးတၢင်းႁၼ်ထိုင် လႄႈ ၶူၺ်ႉႁၼ်ၸိူင်ႉႁိုဝ်ၵေႃႈ ပၼ်ၶွမ်ႇမႅၼ်ႉ ပၼ်တၢင်းႁၼ်ထိုင် မႃးဢုပ်ႇလၢတ်ႈတေႃႇၵၼ်လႆႈယူႇ။ ပေႃးလႆႈၸႂ်လွင်ႈလဝ်ႈၸိူင်းႁူဝ်ၼႆႉယူႇၼႆၸိုင် ယႃႇလိုမ်းၼဵၵ်းလၢႆႉ။ ပေႃးၶႂ်ႈထွမ်ႇတူၺ်းလွင်ႈလဝ်ႈၸိူင်းဢၼ်သိုပ်ႇၵႂႃႇၼႆၸိုင် ယႃႇလိုမ်းၼဵၵ်းသပ်ႉသၶရၢႆႉ။ ၸင်ႇႁူပ်ႉထူပ်းၵၼ်လွင်ႈလဝ်ႈၸိူင်းႁူဝ်မႂ်ႇထႅင်ႈ။ ၼပ်ႉယမ်ယႂ်ႇၼမ်သေ မႂ်ႇသုင်ၶႃႈ။